သူးပူဝ်ႇ သူးပူဝ်ႇ ၸဵဝ်းၸဵဝ်း။ သူးပူဝ်ႇ ၸဵဝ်းၸဵဝ်း။ သူးပူဝ်ႇ ၸဵဝ်းၸဵဝ်း။ လုင်း ၵႂၢမ်းတႆးပွင်ႇဝႃႈ လုင်းၼႆၶႃႈၼေႃႈ။ မူႇၸၢင်ႉသွင်ၶေႃႈၼႆႉၼႆၵေႃႈ ၸႂ်ႉလုင်းၼႆၵေႃႈလႆႈၶႃႈၼေႃႈ။ သူးပူဝ်ႇ ၸဵဝ်းၸဵဝ်းၼႆၶႃႈၼေႃႈ။ ႁွင်ႉမၼ်း တေပွင်ႇဝႃႈ ၵႂၢမ်းတႆးလုင်းၼႆၶႃႈၼေႃႈ။ သွင်ၶေႃႈၼႆႉၶႃႈၼေႃႈ။ ဢီးၽူႈ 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 ၼႃႉၶိူၺ်ၼႆၶႃႈၼေႃႈ။ ၼႃႉၶိူၺ်ၼႆၶႃႈ။ ဢီးၽူႈ ဢီးၽူႈ ၼႃႉၶိူၺ်ၼႆၶႃႈၼေႃႈ။ ၵူႇၵူႇဢီႇ ၵူႇၵူႇဢီႇၼႆၵေႃႈ ၵူႇၵူႇဢီႇ ၵႂၢမ်းတႆးပွင်ႇဝႃႈ ပႃ။ ၵူႇၵူႇ ၵူႇၵူႇဢီႇၼႆၶႃႈၼေႃႈ။ ၵူႇၵူႇၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ပႃၼႆၶႃႈၼေႃႈ။ သူးပူဝ်ႇ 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 ၸဵဝ်းၸဵဝ်းဢီႇ ၸဵဝ်းၸဵဝ်းဢီႇ။ သူးပူဝ်ႇ ၸဵဝ်းၸဵဝ်းၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ လုင်းၼႆၶႃႈ။ ဢီးၽူႈ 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 ၼႃႉၶိူၺ်ၼႆၶႃႈၼေႃႈ။ ၵူႇၵူႇဢီႇ ၵူႇၵူႇဢီႇ ပႃ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ သူးပူဝ်ႇ ၸဵဝ်းၸဵဝ်း လုင်းၼႆၶႃႈၼေႃႈ။ ဢီးၽူႈ ၼႃႉၶိူၺ်ၼႆၶႃႈၼေႃႈ။ ၵူႇၵူႇဢီႇ ပႃ။ ဢေႃႈၶႃႈ ပေႃႈမူႇ သိူၼ်ႇသိူၼ်း၊ ပေႃႈမူႇ သိူၼ်ႇသိူၼ်း၊ ပေႃႈမူႇ သိူၼ်ႇသိူၼ်း။ ၵႂၢမ်းတႆးပွင်ႇဝႃႈ ၼႃႉပႂ်ႉၼႆၶႃႈၼေႃႈ။ ၸိုဝ်ႈၸိုဝ်ႈ ဝၢႆႇသိူင်း၊ ၸိုဝ်ႈၸိုဝ်ႈ ဝၢႆႇသိူင်း၊ ၸိုဝ်ႈၸိုဝ်ႈ ဝၢႆႇသိူင်း။ လၢၼ်ၸၢႆးၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ လၢၼ်ၸၢႆးၼႆၶႃႈ။ ပေႃႈမူႇ သိူၼ်ႇသိူၼ်း၊ ပေႃႈမူႇ သိူၼ်ႇသိူၼ်း၊ ပေႃႈမူႇ သိူၼ်ႇသိူၼ်း၊ ပေႃႈမူႇ သိူၼ်ႇသိူၼ်း။ ၼႃႉပႂ်ႉၼႆၶႃႈၼေႃႈ။ ၸိုဝ်ႈၸိုဝ်ႈ ဝၢႆႇသိူင်းၼႆၶႃႈၼေႃႈ။ ၸိုဝ်ႈၸိုဝ်ႈ ဝၢႆႇသိူင်း၊ ၸိုဝ်ႈၸိုဝ်ႈ ဝၢႆႇသိူင်း။ ၸိုဝ်ႈနူႇ ဝၢႆႇသိူင်းၼူႇ၊ ၸိုဝ်ႈၼူႇ ဝၢႆႇသိူင်းၼူႇ၊ ၸိုဝ်ႈၼူႇ ဝၢႆႇသိူင်းၼူႇ။ လၢၼ်သၢဝ်ၼႆၶႃႈၼေႃႈ။ ၸိုဝ်ႈၼူႇ ဝၢႆႇသိူင်းၼူႇ လၢၼ်သၢဝ်၊ လၢၼ်သၢဝ်ၼႆၶႃႈၼေႃႈ။ ပေႃးပွင်ႇၵႂၢမ်းတႆး တေပဵၼ်လၢၼ်သၢဝ်ၼႆၶႃႈၼေႃႈ။ ၸိုဝ်ႈၼူႇ ဝၢႆႇသိူင်းၼူႇ လၢၼ်သၢဝ်ၼႆၶႃႈၼေႃႈ။ ပျေႇထၢင်ႇ ပျေႇထၢင်ႇ သူင်းတီႈၸေႈမွႆႈ၊ ပျေႇထၢင်ႇ သူင်းတီႈၸေႈမွႆႈ၊ သူင်းတီႈၸေႈမွႆႈ။ ပျေႇထၢင်ႇ ပျေႇထၢင်ႇ သူင်းတီႈၸေႈမွႆႈ။ လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ လုၵ်ႈပီႈလုၵ်ႈၼွင်ႉၼႆၶႃႈ။ ပေႃးပွင်ႇၵႂၢမ်းတႆးၶႃႈၼေႃႈ။ ပျေႇထၢင်ႇ သူင်းတီႈၸေႈမွႆႈ လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၸိုဝ်ႈၼူႇ ဝၢႆႇသိူင်းၼူႇ လၢၼ်သၢဝ်ၼႆၶႃႈၼေႃႈ။ ပျေႇထၢင်ႇ သူင်းတီႈၸေႈမွႆႈ လုၵ်ႈပီႈလုၵ်ႈၼွင်ႉၼႆၶႃႈၼေႃႈ။ ဢေႃႈၶႃႈ ယေႇၽူႈ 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 ပေႃႈၽူဝ်ၼႆၶႃႈၼေႃႈ။ ပေႃႈၽူဝ်ၼႆၶႃႈ။ လဝ်ႇၸၢင်ႉလိူၼ် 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 ပေႃႈၽၢႆႇၽူဝ်ၼႆၶႃႈၼေႃႈ။ လဝ်ႇၸၢင်ႉလိူၼ် ပေႃႈၽၢႆႇၽူဝ်ၼႆၶႃႈၼေႃႈ။ ယေႇၽူႈ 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 ပေႃႈၽူဝ်ၼႆၶႃႈၼေႃႈ။ ပေႃႈၽူဝ်ၼႆၶႃႈၼေႃႈ။ ပွင်ႇၵႂၢမ်းတႆးဝႃႈ ပေႃႈၽူဝ်။ ယေႇၽူႈ ယေႇၽူႈ ပေႃႈၽူဝ်ၼႆၶႃႈၼေႃႈ။ လဝ်ႇၸၢင်ႉလိူၼ်ၼႆၶႃႈၼေႃႈ။ လဝ်ႇၸၢင်ႉလိူၼ်ၼႆၶႃႈ။ ပေႃႈၽၢႆႇၽူဝ်ၼႆၶႃႈၼေႃႈ။ ယေႇမူႇ ၽူဝ်ၽူဝ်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  မေးၽူဝ်ၼႆၶႃႈၼေႃႈ။ မေးၽူဝ် ၵႂၢမ်းတႆးပွင်ႇဝႃႈ မေးၽူဝ်ၼႆၶႃႈၼေႃႈ။ ယေႇမူႇ ၽူဝ်ၽူဝ်။ ယႄႈမူႇ ၽူဝ်ၽူဝ် မေးၽူဝ် ၼႆၶႃႈၼေႃႈ။ 丈母娘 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 မေႈၽၢႆႇမေး။ 丈母娘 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 မေႈၽၢႆႇမေး ၼႆၶႃႈၼေႃႈ။ 岳母婆婆 岳母婆婆 မေႈၽူဝ် ၼႆၶႃႈၼေႃႈ။ 丈母娘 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 မေႈၽၢႆႇမေး။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ 岳母婆婆 မေႈၽူဝ် ၼႆၶႃႈၼေႃႈ။ 丈母娘 မေႈၽၢႆႇမေး။ ဢေႃႈၶႃႈ ဢိူဝ်ႉသီ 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 ၼူသီ ဢိူဝ်ႉသီ ၼူသီ ဢိူဝ်ႉသီ ၼူသီ ၵႂၢမ်းတႆးပွင်ႇဝႃႈ လုၵ်ႈပႂ်ႉ လုၵ်ႈၶိူၺ် ၼႆၶႃႈၼေႃႈ။ လုၵ်ႈပႂ်ႉ လုၵ်ႈၶိူၺ် ၼႆၶႃႈၼေႃႈ။ ဢိူဝ်ႉသီ ၼူသီ ဢိူဝ်ႉသီ ၼူသီ လုၵ်ႈပႂ်ႉ လုၵ်ႈၶိူၺ် ၼႆၶႃႈၼေႃႈ။ 男朋友 女朋友 男朋友 女朋友 မၢဝ်ႇသၢဝ်ၵၼ် ၼႆၶႃႈၼေႃႈ။ ပဵၼ်မၢဝ်ႇပဵၼ်သၢဝ်ၵၼ် ၼႆၶႃႈၼေႃႈ။ 男朋友 女朋友 ၼႆၶႃႈၼေႃႈ။ 男朋友 女朋友 男朋友 女朋友 ၵႂၢမ်းတႆးပွင်ႇဝႃႈ မၢဝ်ႇသၢဝ်ၵၼ် ၼႆၶႃႈၼေႃႈ။ ၶေႃႈၼႆႉၵေႃႈ ၸႂ်ႈလႆႈၶႃႈၼေႃႈ။ ၶေႃႈၼႆႉၵေႃႈ ၸႂ်ႈလႆႈၶႃႈ။ သွင်ၶေႃႈၼႆႉ တီႈပွင်ႇဢွၵ်ႇတီႈ ဢွၵ်ႇသဵင်လဵဝ်ၵၼ် ၼႆၶႃႈၼေႃႈ။ 男朋友 女朋友 ၵႂၢမ်းတႆးပွင်ႇဝႃႈ မၢဝ်ႇသၢဝ်ၵၼ် ၼႆၶႃႈၼေႃႈ။ 爱人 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 ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉ ၼႆၶႃႈၼေႃႈ။ 爱人 ၼႆၶႃႈၼေႃႈ။ 爱人 ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉ ၵေႃႉႁၵ်ႉ ၼႆၶႃႈၼေႃႈ။ ထႅဝ်သွင်ၶႃႈၼေႃႈ။ 朋友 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 ၵႂၢမ်းတႆးပွင်ႇဝႃႈ တႆးၵေႃႉ ၼႆၶႃႈၼေႃႈ။ တႆးၵေႃႉ ၼႆၶႃႈၼေႃႈ။ တႆးၵေႃႉ ၼႆၶႃႈ။ 朋友 တႆးၵေႃႉ ၼႆၶႃႈၼေႃႈ။ 伙伴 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 ၸုမ်းႁဝ်း ၼႆၶႃႈၼေႃႈ။ ၸုမ်းႁဝ်း ၼႆၶႃႈၼေႃႈ။ 伙伴 ၸုမ်းႁဝ်း ၵႂၢမ်းတႆးပွင်ႇဝႃႈ ၸုမ်းႁဝ်း ၼႆၶႃႈၼေႃႈ။ 爱人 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 ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉ ၼႆၶႃႈၼေႃႈ။ 朋友 朋友 ၵႂၢမ်းတႆးပွင်ႇဝႃႈ တႆးၵေႃႉ ၼႆၶႃႈၼေႃႈ။ 伙伴 伙伴 ၸုမ်းႁဝ်း ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ 爱人 爱人 ၵေႃႉႁၵ်ႉ ၼႆၶႃႈၼေႃႈ။ 朋友 ၼႆၶႃႈၼေႃႈ။ 朋友 တႆးၵေႃႉ။ 伙伴 伙伴 ၸုမ်းႁဝ်း။ ဢေႃႈၶႃႈ တေႃႇလီၼႃႈသွင်ၶႃႈၼေႃႈ။ ဢေႃႈၶႃႈ 知己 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 ၵႂၢမ်းတႆးပွင်ႇဝႃႈ တႆးၵေႃႉတီႈႁူႉၸႂ် ၼႆၶႃႈၼေႃႈ။ တႆးၵေႃႉတီႈႁူႉၸႂ် ၼႆၶႃႈၼေႃႈ။ 男性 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 ၼႆၶႃႈၼေႃႈ။ ၽူႈၸၢႆး။ 女性 ၼႆၶႃႈၼေႃႈ။ 女性 ၽူႈယိင်း ၼႆၶႃႈၼေႃႈ။ 女性 女性 ၽူႈယိင်း ၼႆၶႃႈ။ 吗 吗 ပေႃးႁၼ်တူဝ်ၼႆႉၶႃႈၼေႃႈ ပဵၼ်ၶေႃႈထၢမ်ၶႃႈၼေႃႈ။ ပဵၼ်ၶေႃႈထၢမ် ၼႆၶႃႈ။ 吗 ၼႆၶႃႈၼေႃႈ။ ၸႂ်ႈယူႇႁႃႉ ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ႈယူႇႁႃႉ ၼႆၶႃႈၼေႃႈ။ 知己 知己 တႆးၵေႃႉတီႈႁူႉၸႂ် ၼႆၶႃႈၼေႃႈ။ 知己 ၼႆၶႃႈၼေႃႈ။ 知己 ၼႆၶႃႈၼေႃႈ။ တႆးၵေႃႉတီႈႁူႉၸႂ် ၼႆၶႃႈၼေႃႈ။ 男性 男性 ၼႆၶႃႈၼေႃႈ။ ၽူႈၸၢႆး ၼႆၶႃႈၼေႃႈ။ 女性 ၼႆၶႃႈၼေႃႈ။ 女性 ၽူႈယိင်း ၼႆၶႃႈၼေႃႈ။ 吗 吗 吗 ၼႆၶႃႈၼေႃႈ။ ၸႂ်ႈယူႇႁႃႉ ၼႆၶႃႈၼေႃႈ။ 是的 是的 是 是的 ၼႆၶႃႈၼေႃႈ။ 是的 是的 是 ၼႆၶႃႈၼေႃႈ။ 是 တူဝ်ၼႆႉ မိူၼ်ၵၼ်ၶႃႈၼေႃႈ။ သိုဝ်ႈတိူဝ်း သိုဝ်ႈတိူဝ်း ၸႂ်ႈယဝ်ႉ ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ႈယဝ်ႉ ၼႆၶႃႈၼေႃႈ။ သိုဝ်ႈတိူဝ်း သိုဝ်ႈ ၼႆၶႃႈၼေႃႈ။ ၸႂ်ႈယဝ်ႉ ၼႆၶႃႈၼေႃႈ။ ပူႇသိုဝ်ႈ ပူႇသိုဝ်ႈ ၼႆၶႃႈၼေႃႈ။ ပူႇသိုဝ်ႈ ဢမ်ႇၸႂ်ႈ ၼႆၶႃႈၼေႃႈ။ ဢမ်ႇၸႂ်ႈ ၼႆၶႃႈၼေႃႈ။ ပူႇသိုဝ်ႈ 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 ဢမ်ႇၸႂ်ႈ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ မိင်းပၢႆႇလိူဝ်ႇ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉ ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၶဝ်ႈၸႂ်ယဝ်ႉ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉ ၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ သိုဝ်ႈတိူဝ်း သိုဝ်ႈ ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ႈယဝ်ႉ ၼႆၶႃႈၼေႃႈ။ ပူႇသိုဝ်ႈ ၼႆၶႃႈၼေႃႈ။ ပူႇသိုဝ်ႈ ပူႇသိုဝ်ႈ ၵႂၢမ်းတႆးပွင်ႇဝႃႈ ဢမ်ႇၸႂ်ႈ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉ ၶဝ်ႈၸႂ်ယဝ်ႉ ၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ သိုဝ်ႈတိူဝ်း သိုဝ်ႈ ၸႂ်ႈယဝ်ႉ ၼႆၶႃႈၼေႃႈ။ ပူႇသိုဝ်ႈ ၼႆၶႃႈၼေႃႈ။ ဢမ်ႇၸႂ်ႈ ၼႆၶႃႈၼေႃႈ။ မိင်းပၢႆႇလိူဝ်ႇ ၶဝ်ႈၸႂ်ယဝ်ႉ ၼႆၶႃႈ။ ဢေႃႈ မႃးတီႈၼႃႈသွင် ၼႆၶႃႈၼေႃႈ။ ပူႇမိင်ႇပၢႆႇ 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 ဢမ်ႇၶဝ်ႈၸႂ်။ ပူႇမိင်ႇပၢႆႇ ၵႂၢမ်းတႆးပွင်ႇဝႃႈ ဢမ်ႇၶဝ်ႈၸႂ် ၼႆၶႃႈၼေႃႈ။ ဢမ်ႇၶဝ်ႈၸႂ် ၼႆၶႃႈ။ ပူႇမိင်ႇပၢႆႇ ပူႇမိင်ႇပၢႆႇ ဢမ်ႇၶဝ်ႈၸႂ် ၼႆၶႃႈၼေႃႈ။ သိင်ႇ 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 လႆႈ လႆႈဢေႃႈ။ မိူၼ်ၸိူင်ႉဝႃႈ ၵႂၢမ်းတႆးပွင်ႇဝႃႈ ဢၼ်ၶဝ်လႆႈထၢမ်မႃး လႆႈဢေႃႈႁႃႉ ႁဝ်းၵေႃႈဝႃႈ လႆႈဢေႃႈ ဢူဝ်ႇၶေႇ ၸိူင်ႉၼႆၶႃႈၼေႃႈ။ ပူႇသိင်ႇ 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 ၵႂၢမ်းတႆးတေပွင်ႇဝႃႈ ဢမ်ႇလႆႈ လႆႈႁႃႉ ဢမ်ႇလႆႈႁႃႉ ၼႆ ဢၼ်မၼ်းၸိူင်ႉၼႆၶႃႈၼေႃႈ။ ဢမ်ႇလႆႈ ၼႆၶႃႈၼေႃႈ။ ပူႇသိင်ႇ ၼႆၵေႃႈ ဢမ်ႇလႆႈ ၼႆၶႃႈ။ ပူႇမိင်ႇပၢႆႇ ပူႇမိင်ႇပၢႆႇ ဢမ်ႇၶဝ်ႈၸႂ် ၼႆၶႃႈၼေႃႈ။ သိင်ႇ သိင်ႇ လႆႈ လႆႈ ဢူဝ်ႇၶေႇ ၼႆဝႃႈၶႃႈၼေႃႈ။ ပူႇသိင်ႇ ပူႇသိင်ႇ ဢမ်ႇလႆႈ ၼႆၶႃႈၼေႃႈ။ ပူႇမိင်ႇပၢႆႇ ပူႇမိင်ႇပၢႆႇ ဢမ်ႇၶဝ်ႈၸႂ် ၼႆၶႃႈၼေႃႈ။ သိင်ႇ သိင်ႇ လႆႈ ဢူဝ်ႇၶေႇ ၼႆၶႃႈၼေႃႈ။ ပူႇသိင်ႇ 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 ဢမ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ပူႇမိင်ႇပၢႆႇ ဢမ်ႇၶဝ်ႈၸႂ် ၼႆၶႃႈၼေႃႈ။ သိင်ႇ လႆႈ ဢူဝ်ႇၶေႇ ၼႆၶႃႈၼေႃႈ။ မိူၼ်ၶဝ်ထၢမ်ဝႃႈ လႆႈႁႃႉ ဢမ်ႇလႆႈႁႃႉ ၼႆမႃး သိင်ႇ ၼႆၵေႃႈ ဝႃႈ ပေႃးတေဝႃႈလႆႈ ၼႆၵေႃႈ သိင်ႇ ၼႆၼႃႇၶႃႈၼေႃႈ။ ဝႃႈဢမ်ႇလႆႈ ၼႆၵေႃႈ ပူႇသိင်ႇ ၼႆၶႃႈၼေႃႈ။ ပူႇသိင်ႇ ၼႆၵေႃႈ ဢမ်ႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၽႂ်ၶႂ်ႈသွၼ်တီႈၶႄႇၶႃႈၼေႃႈ ပေႃးဝႃႈတေသွၼ်လၢႆၶႃႈၼေႃႈ သွၼ်တီႈၼႃႈၾဵတ်ႉပုၵ်ႉ ၼႃႈယူႇထုပ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းၵူတ်းတိတ်းတၢမ်း ယဝ်ႉ ယႃႇပေလိုမ်းၵူတ်းသျႄး ပၼ်ႁႅင်းၵၼ် ဝၼ်းၼႆႉ ပၼ်ဢွတ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ယဝ်ႉၵေႃႈ ပပ်ႉလိၵ်ႈၶႄႇ ပေႃးဝႃႈ ၽႂ်သူၼ်ၸႂ်ၼႆၵေႃႈ ၶႂ်ႈလႆႈၼႆၵေႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ၶၢႆဝႆႉပၼ်ယူႇၶႃႈ။ တႄႇတီႈၼၼ်ႈၼႆႉ ဢမ်ႇမီးၼႆၶႃႈၼေႃႈ။ ဢမ်ႇမီးတူဝ်သဵင်ဢွၵ်ႇလိၵ်ႈၵႂၢမ်းတႆးဝႆႉပၼ်ၼႆၶႃႈၼေႃႈ။ တႄႇတီႈၼႂ်းပပ်ႉတႄႉ မီးဝႆႉပၼ်ယူႇၶႃႈၼေႃႈ တီႈသဵင်ဢွၵ်ႇၵႂၢမ်းတႆးမၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးႁဵၼ်းၼႃႇၸွမ်းၵၼ် ဝၼ်းၼႆႉ မႃးၼွၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။